မိူဝ်ႈၼၢင်းသိူဝ်းမၼ်းလၢတ်ႈတီႈပေႃႈလဵင်ႉၶဝ်ဝႃႈ မၼ်းတေယွၼ်းၵႂႃႇၶဝ်ႈၶွင်ႈၼမ်ႉသေၵွၼ်ႇၼႆၼၼ်ႉၵူၺ်းၼင်ႇၵဝ်ႇ။ တႄႉမၼ်းၽူႈယိင်းၵေႃႉၼႆႉ သမ်ႉပေႃးႁူႉတူဝ်ဝႆႉယူႇယဝ်ႉ။ မိူဝ်ႈမၼ်းၼၢင်းႁွတ်ႈမႃးထိုင်တီႈၼႂ်းၶွင်ႈၼမ်ႉၼၼ်ႉၵေႃႈ မီးၽူႈႁၢႆႉႁူဝ်လွမ်ၵေႃႉၼိုင်ႈ လႅၼ်ႈမႃးၵွတ်ႇဢဝ်မၼ်းၼၢင်းၵမ်းလဵဝ်။ သူပဵၼ်ၽႂ်လႃႇၼႆႉ ပွႆႇႁဝ်းမိူဝ်ႈလဵဝ်ၼႆႉၼႆၼႃႇ။ ယိင်းႁူဝ်လွမ်ၼႆႉတႄႉၵေႃႈ ၵျွၵ်းၵွပ်ႈသပၼ်ၼၢင်းသိူဝ်းမၼ်းတႄႉ သမ်ႉပေႃးဢမ်ႇလူဝ်ႇဝႃႈႁိုဝ်ဢိတ်းဝႃႈ။ ယၢမ်းၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလႆႈယွၼ်းတၢင်းၸွႆႈထႅမ် ႁႂ်ႈပိူၼ်ႈမႃးၸွႆႈမၼ်းၼၢင်း။ ၵမ်းလီလႄႈ ၶၢဝ်းယၢမ်းၼၼ်ႉ ၸၢႆးသိူဝ်းမၼ်းမႃးၸွႆႈဝႆႉ တၼ်းၶိုတ်းၶၢဝ်းယၢမ်း။ တွၼ်ႈတႃႇမၼ်းၼၢင်းၵေႃႈ ယႃႇဝႃႈတေၼႅတ်ႈငိၼ်းၸူမ်းပေႃႈလဵင်ႉၶဝ်လႃႈ ၸင်ႇလၢတ်ႈၶိုၼ်ႈမႃးဝႃႈ သူၶဝ်ႈမႃးၼႂ်းၶွင်ႈၼမ်ႉၽူႈယိင်း တၢင်းသူင်ၵျွၵ်ႈသူၼႆႉ လၢၵ်ႇလၢႆးဝႆႉတႄႉၼင်ႇၵဝ်ႇၼေႃႈ။ ႁဝ်းမႃးၸွႆႈထႅမ်သူဝႆႉ ယႃႇဝႃႈတေလၢတ်ႈၶေႃႈၵႂၢမ်းယိၼ်းၸူမ်းလႃႈ သမ်ႉမႃးလၢတ်ႈၶေႃႈၵႂၢမ်းၸိူင်ႉၼႆတီႈႁဝ်း။ တိုဝ်ႉၸႂ်တႄႉ မီးၼမ်ႉၸႂ်ၸွႆႈပိူၼ်ႈၵေႃႈ ပိူၼ်ႈလၢတ်ႈၸိူင်ႉၼႆတီႈႁဝ်း။ ၼၢင်းၵေႃႈၸင်ႇဝႃႈ ဢေႃႈ ၶႂၢင်းပၼ်ဢိတ်းၼိုင်ႈၵူၺ်း။ မိူဝ်ႈၵႆႈၼႆႉ ႁဝ်းထၢၼ်ႇလီယိၼ်းၸူမ်းထိုဝ်တႄႉၵေႃႈ ဢိူဝ်ႈၼေႃႈ ႁဝ်းလၢတ်ႈၽိတ်းၵႂႃႇႁႄႉဝႃႈၼၼ်။ ယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈပႆၶဝ်ႈမႃးႁႃမၼ်းၼၢင်း။ ႁူၺ်း သူတေႁဵတ်းသင်လႃႇၼႆႉ။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇဝႃႈ ႁူၺ်း ယႃႇပေဝူၼ်ႉဝႃႈ သူပဵၼ်ပေႃႈလဵင်ႉႁဝ်းယဝ်ႉ တေႁဵတ်းသင်ႁဝ်းၵေႃႈလႆႈၼႃႇ။ ၶၢဝ်းယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈဢဝ်မိုဝ်းပိၵ်ႉသူပ်းမၼ်းၼၢင်းဝႆႉသေ ၸင်ႇလၢတ်ႈၶိုၼ်ႈမႃးဝႃႈ သူႁိုဝ် ၼႆႉ မူႇၸုမ်းၽူႈႁၢႆႉ တိုၵ်ႉပႂ်ႉထႅဝ်တၢင်းၼွၵ်ႈၼၼ်ႉၵွၼ်ႇဢေႃႈ။ ႁဝ်းဝႃႈတႄႉ သူဢိုတ်းသူပ်းဝႆႉၼႆတႄႉ တေလီဢေႃႈ။ ၵွပ်ႈဝႃႈ ၵူၼ်းဢၼ်ယူႇတၢင်းၼွၵ်ႈၼၼ်ႉတႄႉၵေႃႈ ဢမ်ႇၸႂ်ႈၽႂ်ၼင်ႇၵဝ်ႇ ပဵၼ်လုၵ်ႈၼွင်ႉၸၢႆးသိူဝ်းမၼ်းၼၼ်ႉၵူၺ်း။ ယၢမ်းၼင်ႇၼၼ် မၼ်းၼၢင်းၵေႃႈ ထၢင်ႇဝႃႈပဵၼ်ၽူႈႁၢႆႉၼၼ်ႉ မီးတၢင်းၼွၵ်ႈတႄႉၼႆလႄႈ ၸင်ႇလႆႈလဵၼ်ႈၸွမ်းၸၢႆးသိူဝ်းမၼ်းၼႆႉ။ ႁဝ်းတေႁဵတ်းၸိူင်ႉႁိုဝ်လႃႇၼၼ်ႉပေႃးၼႆ တူၺ်းမိူၼ်ဝႃႈ ၶဝ်တေလႅပ်ႈၶဝ်ႈမႃးတၢင်းၼႂ်းၼႆႉတႄႉဢေႃႈၼၼ်ႉ။ ၸၢႆးၵေႃႈ ၸင်ႇလၢတ်ႈဝႃႈ သူၵေႃႈ ၸၢင်ႈလူဝ်ႇႁဵတ်းၸိူင်ႉႁိုဝ် ႁဵတ်းမိူၼ်ၸိူင်ႉၼင်ႇ ၽူႈယိင်းလႄႈ ၽူႈၸၢႆးၶဝ် ယူႇၸွမ်းၵၼ်ၼၼ်ႉၼႃႇ။ ၵေႃႈမေႃလဵၼ်ႈၸိူင်းယွၵ်ႇလၼ်တႃပိူၼ်ႈယူႇၼင်ႇၵဝ်ႇယဝ်ႉ။ သူထုၵ်ႇလီႁဵတ်းမိူၼ်ၸိူင်ႉၼင်ႇမၼ်းပဵၼ်တႄႉၼၼ်ႉဢေႃႈၼႃႇ။ ၸၢႆးသိူဝ်ၵေႃႈ ႁဝ်ႉဢႅဝ်မၼ်းၼၢင်းၵမ်းလဵဝ်ယူႇယဝ်ႉ။ တႃႇလုၵ်ႈၼွင်ႉမၼ်းၸၢႆးၵေႃႈ လၵ်ႉၶႂ်ႈၶူဝ်ယူႇတၢင်းၼွၵ်ႈၼၼ်ႉယဝ်ႉ။ ႁဵတ်းၼၼ်သေ ၸင်ႇလႆႈတတ်းမႃးတီႈလုၵ်ႈၼၢင်းသိူဝ်မၼ်း ၸင်ႇလႆႈထိုင်ၶၢဝ်းၼႆႉယဝ်ႉ မႄႈႁဝ်းပႆႇပွၵ်ႈမႃးႁိူၼ်းလႃႇၼႆႉ။ ယွၼ်ႉပိူဝ်ႈမႄႈၶဝ်ထုၵ်ႇၽူႈႁၢႆႉႁဵတ်းမိူဝ်ႈၵႆႈၼၼ်ႉလႄႈ မႃးမီးယူႇတီႈႁူင်းယႃၼႆႉ ဢမ်ႇပႆႇၸၢင်ႈပွၵ်ႈမိူဝ်း။ ၶႂၢင်းပၼ်ဢိတ်းၼိုင်ႈၶႃႈ မႄႈယႃႈလူင်။ ၶိင်ႇၼႆႉယဝ်ႉ မႃးႁဵတ်းႁႂ်ႈသူလႆႈယၢပ်ႇၸႂ်ၸွမ်းႁဝ်း။ မိူဝ်ႈလဵဝ်ၼႆႉ တိၼ်ၶဝ်ၸဵပ်းဝႆႉ ၸွႆႈတူၺ်းထိုင်ပၼ်ဢိတ်းၼိုင်ႈလူး မႄႈယႃႈလူင်။ မိူဝ်ႈယၢမ်းၼၼ်ႉ မေႃယႃၼႆႉၵေႃႈ ၸင်ႇလႆႈတူၺ်းတီႈၶႃၼၢင်းသိူဝ်မၼ်းသေ ထၢမ်ဝႃႈ မၼ်းပဵၼ်လွင်ႈတၢင်းသင်လႄႈ ပဵၼ်ၸိူင်ႉၼႆမႃးၼႆယဝ်ႉ။ ယၢမ်းၼၼ်ႉ မၼ်းၼၢင်းၵေႃႈ ၸင်ႇလႆႈပႅတ်ႉလႅၼ်ၵႂႃႇဝႃႈ မိူဝ်ႈၽွင်းလူင်းၶဝ်လၢႆလႄႈ ၶီႈလိုတ်ႉလူမ်ႉၶႃႈဢေႃႈ။ ၸၢႆးသိူဝ်မၼ်းၸင်ႇလၢတ်ႈ မၼ်းႁိုဝ်တေၵႂႃႇၸႂ်ႈ ၶဝ်ၵိၼ်လဝ်ႈမဝ်းလႄႈ ပိၼ်ႈလူမ်ႉတႃႇႁၢႆဢိူဝ်ႈၼၼ်ႉ။ သူလၢတ်ႈၸိူင်ႉၼႆၼၼ်ႉ သုၵ်ႉသၵ်ႉဝႃႈၼႆၵမ်း။ သူၵေႃႈယွမ်းႁပ်ႉလွင်ႈတႄႉမၼ်းယဝ်ႉၵႃႈ သူဢမ်ႇတူၺ်းတီႈၶေႃးသူၼၼ်ႉ တင်းတိုၵ်ႉလႅင်လီယူႇ။ မၼ်းၼၢင်းၵေႃႈ ၸင်ႇလၢတ်ႈဝႃႈ ဢူဝ်း ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ မေႃယႃလူင်။ ႁဝ်းတေပႅတ်ႉလႅၼ်ၵႂႃႇၸိူင်ႉႁိုဝ်လႃႇၼႆၵမ်းၼႆႉ ယွၼ်ႉပိူဝ်ႈသိုဝ်ႈလၢႆလၢႆၼႆႉ ၸိူင်ႉၼႆၼႆႉ ဢၢႆႈၼႆႉ ၵျၢမ်းၼမ်ဢေႃႈ။ ယၢမ်းၼၼ်ႉ မေႃယႃၼႆႉၵေႃႈ ၸင်ႇလၢတ်ႈဝႃႈ တူၺ်းမိူၼ်သူၼႆႉ ဢမ်ႇထုၵ်ႇမႅၼ်ႈၵၼ်တင်းလဝ်ႈ ပေႃးၵိၼ်လဝ်ႈၼႆၼႆႉ ၸႂ်ႉၵႆႉမဝ်းၼႆသူၼႆႉ။ ယဝ်ႉၶႃႈ ဢၼ်မေႃယႃလူင်လၢတ်ႈမႅၼ်ႈတႄႉၼၼ်ႉ မေႃယႃလူင်ၼၼ်ႉ ႁၼ်ဝႃႈၶဝ်ယဝ်ႉယဝ်ႉယွၵ်ႇယွၵ်ႇၵၼ်ၼႆလႄႈ တီႈၵဝ်ဝႃႈ သူပဵၼ်ၵူၼ်းၼုမ်ႇၵူၼ်းၵၢမ်ႇၼႆႉ ဢမ်ႇထုၵ်ႇလီမႃးၽိတ်းမေႃးၵၼ်တီႈႁူင်းယႃၸိူင်ႉၼႆၼႃႇ။ ထုၵ်ႇလီတူၺ်းထိုင်လုမ်းလႃးၵၼ်ဢိတ်းၼိုင်ႈဢေႃႈ။ ဢမ်ႇထုၵ်ႇလီမႃးမေႃးၵၼ်ၽိတ်းၽႂ်ၼႃႇ မေႃယႃၸိူင်ႉၼႆ။ ႁိူၺ်း ႁဝ်းဢမ်ႇၸႂ်ႈၵေႃႉႁၵ်ႉၵၼ်ၼႃႇ မေႃယႃလူင်လႃႈလီႈဝႃႈတႄႉၶဝ်ၼႆႉ။ ႁဵတ်းၼၼ်သေ တွၼ်ႈတႃႇမေႃယႃလူင်ၼႆႉၵေႃႈ လုၵ်ႉသွင်ႇႁေယဝ်ႉ။ ႁိူၺ်း မေႃယႃထၢင်ႇၽိတ်းၵႂႃႇယဝ်ႉၶႃႈၼၼ်ႉၼႃႇ။ ပဵၼ်ယွၼ်ႉပိူဝ်ႈသူတင်းမူတ်းဢေႃႈၼႆႉ မေႃယႃလႆႈထၢင်ႇၽိတ်းၵႂႃႇယဝ်ႉႁိုဝ်လႃႇၵမ်းၼႆႉ။ ႁဵတ်းၼၼ်သေ ၸင်ႇလႆႈတတ်းမႃးၶိုၼ်းတီႈလုၵ်ႈၸၢႆးဢွၼ်ႇၵဝ် ယွၼ်ႉပိူဝ်ႈပႂ်ႉမႄႈၶဝ်ဢမ်ႇပွၵ်ႈမႃးသေပွၵ်ႈလႄႈ ၸၢႆးၵေႃႈပဵၼ်ၽူႈလူင်းလႅၼ်ႇၵေႃႉၼိုင်ႈၼင်ႇၵဝ်ႇ။ ၸင်ႇလႆႈၸႅတ်ႈတူၺ်းၼႂ်းၶွမ်းမၼ်းၼၼ်ႉ ဝႃႈမိူဝ်ႈလဵဝ်ၼႆႉ မႄႈၶဝ်တိုၵ်ႉယူႇဝႆႉယူႇတီႈလႂ်ၼႆၼၼ်ႉ။ ႁိူဝ်ႉ မိူဝ်ႈလဵဝ်ၼႆႉ မႄႈႁဝ်းမီးယူႇတီႈႁူင်းယႃလူင်ၼႆႉ ပဵၼ်သင်လႃႇၼႆႉ။ မိူဝ်ႈယၢမ်းၼင်ႇၼၼ် မၼ်းၸၢႆးၵေႃႈ ၸင်ႇလၢတ်ႈယူႇဝႃႈ မၢင်ၽဝ်ႇဢၢႆႈပေႃႈႁဝ်းၼႆႉ ၶႂ်ႈၵဝ်းမႄႈႁဝ်းတႄႉၼႆႉ ႁဵတ်းႁႂ်ႈမႄႈႁဝ်းလႆႈတိူဝ်ႉမၢတ်ႇၸဵပ်းၵႂႃႇထၢင်ႇတႄႉ။ သင်ဝႃႈသူတေပဵၼ်ပေႃႈႁဝ်းၵႂႃႇယဝ်ႉ ၶဝ်တင်းလၢႆပီမႃးၼႆႉ သူဢမ်ႇတူၺ်းထိုင်ႁဝ်းသေပွၵ်ႈ သူတေလႆႈႁူႉလွင်ႈႁဝ်းယူႇၵူၺ်း။ မိူဝ်ႈယၢမ်းၼင်ႇၼၼ် ဢၢႆႈလုၵ်ႈဢွၼ်ႇၼႆႉၵေႃႈ ၸင်ႇလႆႈၶပ်းၶိုင်ၼႃႈၵၢမ်ႇၼၼ်ႉၵႂႃႇ ၸွမ်းၼင်ႇၶၵ်ႉတွၼ်ႈမၼ်းမီးဝႆႉယူႇၼၼ်ႉယူႇယဝ်ႉ။ ဢၢႆႈလုၵ်ႈဢွၼ်ႇၼႆႉ ယွၼ်ႉပိူဝ်ႈပဵၼ်ႁႅၵ်ႉၵိူဝ်ႇ ၸိုဝ်ႈသဵင်ယႂ်ႇၵေႃႉၼိုင်ႈ ၵမ်းလိုၼ်းသုတ်းၵေႃႈ ၶႅမ်ႉလႅပ်ႈယဝ်ႉတူဝ်ႈလီငၢမ်းသေ ၸင်ႇလႆႈတတ်းမႃးၶိုၼ်းတီႈပေႃႈၶဝ် ဢၼ်တိုၵ်ႉမႃးဝူၼ်ႉထိုင်လွင်ႈမိူဝ်ႈၶမ်ႈဝႃးၼၼ်ႉယူႇ။ ဝူၼ်ႉသေယုမ်ႉယူႇႁင်းၵေႃႉလဵဝ်မၼ်းၼၼ်ႉ။ ဢၼ်မေႃယႃလူင်လၢတ်ႈဝႃႈ ႁဝ်းပဵၼ်ၵေႃႉႁၵ်ႉၵၼ်ၼႆၵေႃႈ ၶႂ်ႈၽိတ်းဝႆႉတႄႉၵေႃႈလူးၼႆႉ။ မိူဝ်ႈမၼ်းၸၢႆးတိုၵ်ႉဝူၼ်ႉသေ မီးတၢင်းသိူဝ်းယူႇၼၼ်ႉၵူၺ်းၼင်ႇၵဝ်ႇ။ မိူဝ်ႈယၢမ်းၼင်ႇၼၼ် လုၵ်ႈၼွင်ႉမၼ်းၸၢႆးၵေႃႈ ၼႅတ်ႈလႅၼ်ႈဢွၵ်ႇၶဝ်ႈမႃး ႁိပ်ႈၼႅတ်ႈၼႅတ်ႈယူႇယဝ်ႉ။ လွင်ႈတၢင်းဢီႈသင်လူင်လၢင်လႃႇဢေႈ လၢတ်ႈမႃးလွႆးလွႆးယႂ်ႇယႂ်ႇ ပီႈႁိပ်ႈၼႅတ်ႈၸိူင်ႉၼႆ။ ၼႃႈၵၢၼ်တီႈဢၼ်ပေႃႈလဵင်ႉႁဝ်းၶပ်းၶိုင်ဝႆႉၼၼ်ႉ မိူဝ်ႈလဵဝ်ထုၵ်ႇၵူၼ်း ၽူႈလူင်လႅၼ်ႇၵေႃႉၼိုင်ႈ မႃးႁိမ်ဢဝ်ၵႂႃႇ။ ႁဵတ်းႁႂ်ႈၼႃႈၵၢၼ်ၼၼ်ႉ ပဵၼ်လွင်ႈသုၵ်ႉယုင်ႈဝႆႉၶႃႈဢေႃႈ ပေႃႈလဵင်ႉ။ တေႁဵတ်းၸိူင်ႉႁိုဝ်ၶႃႈလႃႇ ၼႂ်းလွင်ႈၼႆႉ ပေႃးၼၼ်ႁဝ်း။ ၵူၺ်းမၼ်းၸၢႆးဢမ်ႇႁူႉဝႃႈ ၵူၼ်းၵေႃႉႁဵတ်းႁႂ်ႈၼႃႈၵၢၼ်မၼ်းလႆႈပဵၼ်ၸိူင်ႉၼၼ်ၼၼ်ႉၵေႃႈ ပဵၼ်လုၵ်ႈၸၢႆးမၼ်းၼၼ်ႉၵူၺ်း။ ယၢမ်းၼၼ်ႉ မၼ်းၸၢႆးၵေႃႈ ပဵၼ်ဢၼ်ၸႂ်လမ်သေ ဢမ်ႇၽိင်ႈပေႃးၸႂ်ဝႆႉတႄႉၼင်ႇၵဝ်ႇ။ ႁတ်းၸိူင်ႉႁိုဝ်လႄႈ မႃးႁဵတ်းႁႂ်ႈၸိူင်ႉၼႆတီႈႁဝ်း။ ၵူႈၸႃႉႁဝ်းၵိၼ်ၼႃႇ ပူၼ်ႉတီႈယဝ်ႉယဝ်ႉ။ ဢဝ်ၶိူင်ႈယိပ်းမႃးပၼ်ႁဝ်းဢိတ်းၼိုင်ႈလူး။ ႁဝ်းတေၸႅတ်ႈတူၺ်းလူးဝႃႈ မၼ်းပဵၼ်ၽႂ်ဢေႈ။ လွင်ႈတၢင်းၵတ်ႉၶႅၼ်ႇၶဝ်ၼႆႉ မီးမွၵ်ႈႁိုဝ်။ သမ်ႉဝတ်ႉတူၺ်းၵၼ်ၼင်ႇၶဝ်လူးမႃး။